ၵမ်းၼႆႉတႄႉၼႆႉ ႁဝ်းမႃးတူၺ်း 声调 ၶႃႈၼေႃႈ။ ဢေႃႈၶႃႈ 声调 ပွင်ႇဝႃႈသင်၊ ပွင်ႇဝႃႈ တူၼ်းသဵင်ၶႃႈၼေႃႈ။ ဢူဝ်ႇၶေႇ တူၼ်းသဵင်လိၵ်ႈၶႄႇၶႃႈၼေႃႈ။ ဢူဝ်ႇၶေႇ ၼႂ်းၽႃႇသႃႇလိၵ်ႈၶႄႇၼႆႉ ၼႂ်းတူၼ်းသဵင်မၼ်း တေမီးယူႇ သီႇမဵဝ်းၶႃႈၼေႃႈ။ တေမီးယူႇ သီႇဢၼ် သီႇတူၼ်းသဵင်ၶႃႈၼေႃႈ။ ယဝ်ႉၵေႃႈ ဢၼ်လိူဝ်မၼ်းၼႆႉၵေႃႈ မၼ်းတေမီးသီႇသဵင် မၼ်းတေမီးႁႃႈသဵင် ႁၢင်ႈၽၢင်မၼ်းၶႃႈၼေႃႈ။ မၼ်းတေမီး ႁၢင်ႈၽၢင် သဵင်မၼ်းတေမီးသီႇသဵင် ႁၢင်ႈၽၢင်မၼ်းသမ်ႉတေမီးယူႇႁႃႈဢၼ်ၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးတူၺ်းၶႃႈၼေႃႈ။ ဢၼ်ၼၼ်ႉၼႆႉ 一声 ၶႃႈၼေႃႈ။ 一声 一声 ၼႆႉပဵၼ်တူဝ်ၼႆႉၶႃႈၼေႃႈ လုၵ်ႈႁဵၼ်းၶဝ်ၼေႃႈ။ ပေႃးလုၵ်ႈႁဵၼ်းၶဝ်ၵႂႃႇႁၼ်တူဝ်ၼႆႉၼႆ လုၵ်ႈႁဵၼ်းၶဝ်တေလႆႈတွင်းဝႃႈ မၼ်းပဵၼ် 一声 ၶႃႈၼေႃႈ။ 一声 ၶႃႈၼေႃႈ။ ၵမ်းၼႆႉ သဵင်မၼ်းသမ်ႉပဵၼ်သဵင်ၸိူင်ႉႁိုဝ် ပေႃးဝႃႈၼႆၸိုင် ပဵၼ်သဵင်ၸမ်ႈၼႃႈၶႃႈ လုၵ်ႈႁဵၼ်းၶဝ်ၼေႃႈ။ ပဵၼ်သဵင်ၸမ်ႈၼႃႈၶႃႈ ၸမ်ႈၼႃႈတႆးႁဝ်းၼၼ်ႉၶႃႈၼေႃႈ။ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ႁဝ်းမႃးတူၺ်းတူဝ်ယၢင်ႇမၼ်းတူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၼၼ်ႉၼႆႉ ပဵၼ် ပေႃး ၸိူင်ႉၼႆၶႃႈ။ ပေႃး ဢၼ်ၼႆႉသမ်ႉပဵၼ် သရႃႉမၼ်းၶႃႈၼေႃႈ။ ပဵၼ် ဢႃး ၼႆႉ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈႁဝ်းမႃးပွင်တူဝ်မၼ်းၼႆၵေႃႈ ပေႃး ဢႃး ၼႆၵေႃႈ ပႃး ၼႆၶႃႈၼေႃႈ။ ပေႃး ဢႃး ပေႃး ဢႃး ပႃး ၼႆၶႃႈၼေႃႈ။ ဢူဝ်ႇၶေႇ ၵွပ်ႈပိူဝ်ႈသင် လႆႈဝႃႈသႂ်ႇပၼ်တူၼ်းသဵင်မၼ်းဝႃႈ ဢႃး ဢွၵ်ႇသဵင် ဢႃး ဢွၵ်ႇသဵင်ၸမ်ႈၼႃႈ ပေႃးၼႆၸိုင် ယွၼ်ႉပိူဝ်ႈဝႃႈ မၼ်းပဵၼ် 一声 ၶႃႈၼေႃႈ။ ပေႃးပဵၼ် 一声 မၼ်းပဵၼ်သဵင်ၸမ်ႈၼႃႈၶႃႈ လုၵ်ႈႁဵၼ်းၶဝ်ၼေႃႈ။ ဢူဝ်ႇၶေႇ ဢၼ်ၼႆႉပဵၼ်တူဝ်ၼိုင်ႈၶႃႈၼေႃႈ။ ဢူဝ်ႇၶေႇ ဢၼ်ၼၼ်ႉၼႆႉ ယဝ်ႉၵႂႃႇတူဝ်ၼိုင်ႈၶႃႈၼေႃႈ။ မၢႆသွင် 二声 ၶႃႈၼေႃႈ။ 二声 一 ၼႆႉပွင်ႇဝႃႈၼိုင်ႈၶႃႈၼေႃႈ။ 声 ၼႆႉသမ်ႉပွင်ႇဝႃႈသဵင်၊ 一声 ၼႆႉၵေႃႈပွင်ႇဝႃႈသဵင်ၼိုင်ႈ။ ပေႃးၸိူင်ႉၼၼ် 二声 二 သမ်ႉပွင်ႇဝႃႈသွင်ၶႃႈၼေႃႈ။ 声 ၼႆႉသမ်ႉပွင်ႇဝႃႈသဵင်၊ 二声 ၼႆႉၵေႃႈပွင်ႇဝႃႈသဵင်ထီႉသွင်ၶႃႈၼေႃႈ။ သဵင်ထီႉသွင် လၵ်ႉၶၼႃႇမၼ်းပဵၼ်တူဝ်ၼႆႉၶႃႈၼေႃႈ။ ပဵၼ်တူဝ်ၼႆႉၶႃႈၼေႃႈ။ မၢႆမၼ်းၶႃႈၼေႃႈ။ ၵမ်းၼႆႉသမ်ႉပဵၼ်သဵင်မဝ်ၶႃႈၼေႃႈ။ ပဵၼ်သဵင်မဝ်ၸိူင်ႉႁိုဝ် ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ၼႆႉသမ်ႉပဵၼ် ပီႈမၼ်း ပဵၼ်တူဝ်မႄႈမၼ်း၊ ၼႆႉသမ်ႉပဵၼ်သရႃႉမၼ်း ၸွင်ႇၸႂ်ႈၶႃႈ။ ပေႃးၸိူင်ႉၼၼ်ၵေႃႈ ၼႆႉသမ်ႉပဵၼ်ပေႃး ၼႆႉသမ်ႉပဵၼ်ဢႃး ၼႆၵေႃႈ ပေႃး ဢႃ ပႃ ၼႆၶႃႈၼေႃႈ။ ၼႆႉသမ်ႉပဵၼ်ဢႃး တၢင်းတႂ်ႈၼႆႉသမ်ႉပဵၼ် ဢႃ ပႃ ၼႆၶႃႈၼေႃႈ။ ပႃ ၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈမၼ်းပဵၼ်တူဝ်ၼႆႉၶႃႈၼေႃႈ။ မၼ်းပဵၼ်တူဝ်သဵင်ထီႉသွင် ပဵၼ် 二声 ၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၼေႃႈ။ ပေႃးပဵၼ်သဵင်မၢႆၼိုင်ႈ ပဵၼ်သဵင်ၸမ်ႈၼႃႈ၊ ပေႃးပဵၼ်သဵင်မၢႆသွင် ပဵၼ်သဵင်မဝ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ 三声 ၼႆႉၵေႃႈ ပွင်ႇဝႃႈသဵင်သၢမ်ၶႃႈၼေႃႈ။ 三 ပွင်ႇဝႃႈသၢမ်၊ 声 ပွင်ႇဝႃႈသဵင်၊ 三声 ပွင်ႇဝႃႈသဵင်ထီႉသၢမ်။ သဵင်ထီႉသၢမ်ၼႆႉၵေႃႈ လၵ်ႉၶၼႃႇမၼ်းပဵၼ်တူဝ်ၼႆႉၶႃႈၼေႃႈ။ ၼႆႉသမ်ႉပဵၼ်သဵင်ဢွၵ်ႇမၼ်း၊ မၼ်းပဵၼ် တေပဵၼ် သဵင်မၼ်းၼႆႉ ႁဝ်းတေၸၼ်ဢိတ်းၼိုင်ႈၶႃႈၼေႃႈ။ မၼ်းတေပဵၼ် ၼႆႉ ပဵၼ်တၢင်းၼႆႉၶႃႈ လုၵ်ႈႁဵၼ်းၶဝ်ၼေႃႈ။ သဵင်ထီႉသၢမ်ၼႆႉ ဢူဝ်ႇၶေႇ ၵမ်းႁဝ်းမႃးတူၺ်းတီႈၼႆႈၶႃႈၼေႃႈ။ သဵင်ထီႉသၢမ် မၼ်းတေပဵၼ်သဵင်လူင်းၵႂႃႇၵေႃႈ ၶိုၼ်ႈမႃးႁဵတ်းၼႆၶႃႈၼေႃႈ။ ၶူးတေလေႃးၼႆၶႃႈၼေႃႈ။ ပေႃး ဢႃ ပႃ ၼႆၶႃႈၼေႃႈ။ ပႃ ၼႆၶႃႈၼေႃႈ။ မၼ်းတေပဵၼ်သဵင်ၸၼ် ၸၼ်လူင်းႁဵတ်းၼႆ ယဝ်ႉၶိုၼ်ႈ ၸၼ်ၶိုၼ်ႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၶိုၼ်းမႃးတူၺ်းၸွမ်းၵၼ်ထႅင်ႈၶႃႈ။ 四声 ၶႃႈၼေႃႈ။ 四 ပွင်ႇဝႃႈသီႇ၊ 声 ပွင်ႇဝႃႈသဵင်၊ 四声 ၼႆႉၵေႃႈ ပွင်ႇဝႃႈသဵင်သီႇၶႃႈၼေႃႈ။ သဵင်သီႇၼႆႉသမ်ႉ မၼ်းတေပဵၼ် လၵ်ႉၶၼႃႇမၼ်းပဵၼ်တူဝ်ၼႆႉၶႃႈၼေႃႈ။ ၶိူင်ႈမၢႆမၼ်း ၵမ်းၼႆႉ မၼ်းသမ်ႉတေပဵၼ်သဵင်ၸမ်ႈတႂ်ႈၶႃႈ လုၵ်ႈႁဵၼ်းၶဝ်ၼေႃႈ။ ၸမ်ႈတႂ်ႈ ႁဝ်းမႃးတူၺ်းတူဝ်ၼႆႉၶႃႈၼေႃႈ။ ပေႃး ဢႃ ပႃ ၼႆႉ ႁဝ်းတေလႆႈဢၢၼ်ႇၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈသင်၊ မၼ်းယွၼ်ႉပိူဝ်ႈဝႃႈ မၼ်းပဵၼ်သဵင်ၸမ်ႈတႂ်ႈၶႃႈၼေႃႈ။ ပေႃးဝႃႈႁဝ်းသႂ်ႇလၵ်ႉၶၼႃႇမၼ်းတူဝ်ၼႆႉၶႃႈၼေႃႈ၊ ၶိူင်ႈမၢႆမၼ်းတူဝ်ၼႆႉ ပေႃးၼႆၸိုင် လုၵ်ႈႁဵၼ်းၶဝ်တေတွင်းဝႆႉဝႃႈ မၼ်းပဵၼ်သဵင်ၸမ်ႈတႂ်ႈၼႆၶႃႈၼေႃႈ။ ဢူဝ်ႇၶေႇ ထႅင်ႈဢၼ်ၼိုင်ႈသမ်ႉ ႁွင်ႉဝႃႈ 轻声 ၼႆၶႃႈၼေႃႈ။ 轻 ၼႆႉ ပွင်ႇဝႃႈ မဝ်ၶႃႈၼေႃႈ။ 声 ၼႆႉသမ်ႉ ပွင်ႇဝႃႈသဵင်၊ 轻声 ၼႆႉၵေႃႈ ပွင်ႇဝႃႈသဵင်မဝ်ၶႃႈၼေႃႈ။ သဵင်မဝ်ၼႆႉၵေႃႈ မၼ်းပွင်ႇဝႃႈပဵၼ်သဵင်ပိုၼ်ႉငဝ်ႈမၼ်းၼၼ်ႉၶႃႈၼေႃႈ။ ပိုၼ်ႉငဝ်ႈမၼ်းၸိူင်ႉႁိုဝ်လႃႇၼႆ မၼ်း ဢၼ်ဢမ်ႇမီးသဵင် ဢၼ်ဢမ်ႇမီးသဵင်တူၼ်းသဵင်ၶဝ်ၸိူဝ်းၼႆႉၶႃႈၼေႃႈ။ သဵင်ဢၼ်ၼႆႉၵေႃႈ မၼ်းမီးၶႃႈၼေႃႈ။ သဵင်ၸိူဝ်းၼႆႉၼႆႉ မၼ်းသႂ်ႇဝႆႉသေဢၼ် မၼ်းၸႂ်ႈသဵင်ၶဝ်ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မၼ်းသႂ်ႇၸွမ်းတူၼ်းသဵင်မၼ်းလႄႈၼႆ မၼ်းၸင်ႇပဵၼ်သဵင်မဝ်ၶႃႈၼေႃႈ။ ပေႃး ဢႃ ပႃ ၼႆၵူၺ်းၶႃႈၼေႃႈ။ ဢူဝ်ႇၶေႇ လၢႆးဢၢၼ်ႇမၼ်းၼႆႉၵေႃႈ ႁဝ်းမႃးဢၢၼ်ႇတႄႇတၢင်းၼိူဝ်ၼႆႉလူင်းၵႂႃႇၶႃႈၼေႃႈ။ ပေႃး ဢႃး ပႃး၊ ပေႃး ဢႃ ပႃ၊ ပေႃး ဢႃ ပႃ၊ ပေႃး ဢႃ ပႃႉ။ ၼႆႉသမ်ႉ ပေႃး ဢႃ ပႃ ၼႆၶႃႈၼေႃႈ။ ပႃး ပႃ ပႃႇ ပႃႉ ပႃ ၼႆၶႃႈ။ ၼႆႉသမ်ႉပဵၼ် 轻声 ၼႆၶႃႈၼေႃႈ။ မၼ်းတေမီး ဢူဝ်ႇၶေႇ သဵင်မၼ်းသီႇသဵင် ႁၢင်ႈမၼ်းသမ်ႉမီး ႁႃႈမၼ်း သဵင်မၼ်းမီးႁႃႈသဵင်ၶႃႈ လူၺ်ႈၶႃႈၼေႃႈ။ သဵင် ၸိူင်ႉလူၺ်ႈၶႃႈၼႆႉၶႃႈၼေႃႈ မၼ်းတေမီးႁႃႈသဵင် ၵမ်းၼႆႉ ႁၢင်ႈၽၢင်မၼ်းသမ်ႉတေမီးယူႇႁႃႈဢၼ် တေမီးသီႇဢၼ်ၵူၺ်းၶႃႈၼေႃႈ။ ႁၢင်ႈၽၢင် ႁၢင်ႈလႃႇၼႆႉ ႁၢင်ႈၽၢင်တူၼ်းသဵင်မၼ်းၶႃႈၼေႃႈ လူၺ်ႈၶႃႈၼေႃႈ။ ႁၢင်ႈၽၢင်မၼ်းတေမီးသီႇႁၢင်ႈၽၢင် ၵူၺ်းၵႃႈ သဵင်မၼ်းသမ်ႉတေမီးႁႃႈသဵင်ၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေၸႅင်ႈလႅင်းလီၼၼ်ႉၼႆ ႁဝ်းမႃးၽိုၵ်းဢၢၼ်ႇၽိုၵ်းလူတူၺ်းတင်းၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ၶုၼ်ဢဵၵ်ႇၽိတ်းဢိၼ်ၶႃႈၼေႃႈ။ တွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးဢၢၼ်ႇတီႈၼႆႈၶႃႈၼေႃႈ။ ဢႃႉ လၢႆလၢႆၵေႃႈ ပဵၼ်ဢႃႉဝႆႉၶႃႈၼေႃႈ။ ဢႃႉ ၼႆၶႃႈၼေႃႈ။ မၼ်းပဵၼ်သရလၢႆလၢႆၶႃႈ ၸိူဝ်းၼႆႉၶႃႈၼေႃႈ။ လူၺ်ႈၶႃႈၼေႃႈ ၸိူဝ်းၼႆႉပဵၼ်သရလၢႆလၢႆၶႃႈၼေႃႈ။ မၼ်းပဵၼ်သရလၢႆလၢႆ မၼ်းပဵၼ်သရသေလႄႈ ဢၼ်သႂ်ႇပႃးတူၼ်းသဵင်မၼ်းၶႃႈၼေႃႈ။ တူၼ်းသဵင်မၼ်း ၵမ်းၼႆႉ ႁဝ်းမႃးဢၢၼ်ႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢႃ ဢႃး ဢႃႇ ဢႃႇ ဢႃႉ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပႃးတူၼ်းသဵင်မၼ်းလႄႈ ႁဝ်းလူဝ်ႇဢၢၼ်ႇဝႃႈ ဢႃ ၼႆၶႃႈၼႃႇ။ ဢႃ ဢႃး ဢႃႇ ဢႃႇ ဢႃႉ။ ၵွပ်ႈပိူဝ်ႈဝႃႈ ၼိူဝ်မၼ်းၼႆႉၼႆ မၼ်းမီးတူၼ်းသဵင်မၼ်းယူႇဝႆႉလႄႈၼႆ သဵင်မၼ်းၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ လူၺ်ႈၶႃႈၼေႃႈ။ ဢေႃ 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 ၼႆၶႃႈၼေႃႈ။ ဢိူဝ် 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 ၼႆၶႃႈၼေႃႈ။ ၼႆႉပဵၼ် ဢီ ၶႃႈၼေႃႈ။ ဢီ ဢီး ဢီႇ ဢီႇ ဢီႉ။ ဢူ ဢူး ဢူ ဢူ ဢူး ဢူ ဢူ ဢူႉ။ ယွီ ယွီး ယွီႇ ယွီႇ ယွီႉ ၼႆၶႃႈ။ လူၺ်ႈၶဝ် တေၽိုၵ်းဢၢၼ်ႇၸိူင်ႉၼႆၶႃႈၼေႃႈ။ ဢၢႆ ဢၢႆး ဢၢႆႇ ဢၢႆႇ ဢၢႆႉ။ ဢေ ဢေး ဢေႇ ဢေႇ ဢေႉ။ ဝေ ဝေး ဝေႇ ဝေႇ ဝေႉ။ ဢဝ် ဢဝ်း ဢဝ်ႇ ဢဝ်ႇ ဢဝ်ႉ။ ဢေႃ ဢေႃး ဢေႃႇ ဢေႃႇ ဢေႃႉ။ ဢိဝ် ဢိဝ်း ဢိဝ်ႇ ဢိဝ်ႇ ဢိဝ်ႉ။ ဢေ ဢေး ဢေႇ ဢေႇ ဢေႉ။ ယွေ ယွေး ယွေႇ ယွေႇ ယွေႉ။ ဢႃ ဢႃး ဢႃႇ ဢႃႇ ဢႃႉ။ ဢၼ် ဢၼ်း ဢၼ်ႇ ဢၼ်ႇ ဢၼ်ႉ။ ဢိူၼ် ဢိူၼ်း ဢိူၼ်ႇ ဢိူၼ်ႇ ဢိူၼ်ႉ။ ဢိၼ် ဢိၼ်း ဢိၼ်ႇ ဢိၼ်ႇ ဢိၼ်ႉ။ ဢုၼ် ဢုၼ်း ဢုၼ်ႇ ဢုၼ်ႇ ဢုၼ်ႉ။ ယုၼ် ယုၼ်း ယုၼ်ႇ ယုၼ်ႇ ယုၼ်ႉ ၼႆၶႃႈၼေႃႈ။ ၶႃႈ ႁဝ်းလႆႈဢၢၼ်ႇၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ ၵမ်းၼႆႉ တၢင်းၼႆႉ မီးထႅင်ႈၶႃႈ မႂ်ႇယဝ်ႉၶႃႈ ငၢႆႈၶႃႈၼေႃႈ။ ၶႃႈ ဢၢင် ဢၢင်း ဢၢင်ႇ ဢၢင်ႇ ဢၢင်ႉ။ ဢိူင် ဢိူင်း ဢိူ